ပီႈၸၢင်းဢွၼ်ႇ။ ၼႆႉၵေႃႈ သမ်ႉပေႃးလိုၵ်ႉၼႃႇယဝ်ႉ တိုၵ်ႉမႃးသုတ်ႇမုၼ်းယူႇၶႃႈလႃႇ။ ပေႃးဢမ်ႇပႆႇၵျၢၵ်ႈၽဝတူႉလႆႈၼႆ ၸဝ်ႈသြႃႇဢမ်ႇပၼ်ၼွၼ်းၶဝ်ဝႃႈၶမ်ႈၼႆႉ။ ဢၼုသမ မင်ႇၵလင် လင်ႇၵၼုသမ ၼိဝႃႇရၼမ မုၼိဝႃႇရၼ ၼုၼၼုၼင မင်ႇၵလင်။ ဢၼုသမ မင်ႇၵလင် လင်ႇၵၼုသမ ၼိဝႃႇရၼ ဢၢႆႈၼေႃႈ ပီႈၸၢင်းၵေႃႉၼႆႉ ပေႉမႃးႁၢင်ႈလီၼႆႉ။ ပီႈၸၢင်းဢွၼ်ႇ။ ပီႈႁဝ်းထူၺ်ႈၸႂ်လူင်ႁဵတ်းသင်လႃႇ။ ၸဝ်ႈတူၺ်းၼႆႉ တၵ်ႉၵႃႇယိင်းၼႆႉ ၵဵဝ်ႇဢူၼ်ႈၼႃႇၼႆႉ။ ဢလူဝ်း ပီႈၸၢင်း သူမေႃတွၵ်ႇပေႇတၢင်ႇႁေႁႃႉၼႆႉ။ မေႃယူႇဢိတ်းဢွတ်းဢႃႈ။ ၸဝ်ႈတူၺ်းၼႆႉ တၵ်ႉၵႃႇၼႆႉ ပေႃႈၸဝ်ႈမႄႈၸဝ်ႈ လိုပ်ႈဢွၵ်ႇႁိူၼ်းမႃးယဝ်ႉ။ ဢၢႆႈၼေႃႈ ပီႈၸၢင်းလၢတ်ႈပေႃးတၢၼ်ႇတႃႁၼ်ၶႃႈယဝ်ႉ။ ပေႃႈၸဝ်ႈမႄႈၸဝ်ႈၼွင်ႉၼႆႉ ပေႉၵိၼ်ၼွင်ႉလႄႈ ၼွင်ႉလႆႈပၢႆႈမႃးဢေႃႈ။ ဢမ်ႇထၢင်ႇသေဢိတ်း ဝႃႈတေလႆႈထူပ်းပီႈၸၢင်း။ ပၢႆႈ။ ဢႃႈၼေႃႈ။